မႂ်ႇသုင်ၶႃႈ။ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႄႈ ႁဝ်းတင်းသဵင်ႈယူႇၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၶၢဝ်ႇမီးၶၢဝ်ႇ တပ်ႉသိုၵ်းၸိုင်ႈတႆးတင်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းလႄႈ တီႈမိူင်းၶၢင် တီႈဝဵင်းမြစ်ႉၸီးၼႃး တီႈပုင်ႇသွၼ်လိၵ်ႈတႆးတူဝ်ယၢဝ်း ၼႂ်းႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ။ ၶၢဝ်ႇမီးၶၢဝ်ႇသွင်ႁူဝ်ၼႆႉသေ တေမႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းတင်းသဵင်ႈယူႇၼႆၶႃႈဢေႃႈ။ တပ်ႉသိုၵ်း TNLA ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈတၢၵ်ႇလႄႈ တီႈဝဵင်းမၢၼ်ႈတူင်ႈလႄႈ ၽၢႆႇတပ်ႉသိုၵ်းၸိုင်ႈတႆး သိမ်းလႆႈၶိူင်ႈၵွင်ႈၵၢင်ႇ ၼႂ်းၼႃႈသိုၵ်းတင်းၼမ်။ မိူဝ်ႈဝၼ်းထီႉ 15 ဝၼ်း 6 လိူၼ် 2026 ၶၢဝ်းယၢမ်းၵၢင်ၼႂ် 10 မူင်းၼၼ်ႉ ၸုမ်းသိုၵ်း TNLA ဢဝ်တင်းဢဵၼ်ႁႅင်းၵူၼ်းတင်းၼမ်သေ ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး သွင်ၽၢႆႇလႄႈ ပဵၼ်ပၢင်တိုၵ်းၵၼ်။ ၽၢႆႇၸုမ်းသိုၵ်း TNLA တၢႆမွၵ်ႈၵဝ်ႈၵေႃႉလႄႈ မၢတ်ႇၸဵပ်းတင်းၼမ်။ ၽၢႆႇတပ်ႉသိုၵ်းၸိုင်ႈတႆး မီးလွင်ႈမၢတ်ႇၸဵပ်းဢိတ်းဢွတ်း လွင်ႈလူႉသုမ်းဢမ်ႇမီး ယွၼ်ႉပိူဝ်ႈဝၢင်းႁၢင်ႈႁႅၼ်းတူဝ်တၼ်းလီ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉ ယွၼ်ႉပိူဝ်ႈၽၢႆႇၸုမ်းသိုၵ်း TNLA သွၵ်ႈႁႃတပ်ႉသိုၵ်းၸိုင်ႈတႆးသေ ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆးဢွၼ်တၢင်းလႄႈ ပၢင်တိုၵ်းၸင်ႇလႆႈၵိူတ်ႇၶိုၼ်ႈ။ ၼႂ်းပၢင်တိုၵ်းၼၼ်ႉ ၽၢႆႇတပ်ႉသိုၵ်းၸိုင်ႈတႆး သိမ်းလႆႈၵွင်ႈသွင်လဝ်းလႄႈ ၶူဝ်းၶွင်ၸႂ်ႉၼႂ်းၼႃႈသိုၵ်း TNLA တင်းၼမ်။ မိူဝ်ႈၼႆႉ ဝၼ်းထီႉ 16 ဝၼ်း 6 လိူၼ် 2026 ၵေႃႈ ယွၼ်ႉပိူဝ်ႈၽၢႆႇၸုမ်းသိုၵ်း TNLA မီးလွင်ႈမၢတ်ႇၸဵပ်းတင်းၼမ်လႄႈ တိုၵ်ႉသိုပ်ႇၽိူမ်ႉဢဵၼ်ႁႅင်း ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး ႁၢဝ်ႈႁႅင်းထႅင်ႈယူႇ ဝႃႈၼင်ႇၼႆ။ တီႈမိူင်းၶၢင် တီႈဝဵင်းမြစ်ႉၸီးၼႃး တီႈပုင်ႇသွၼ်လိၵ်ႈတႆးတူဝ်ယၢဝ်း ၼႂ်းႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ။ တီႈမိူင်းၶၢင် ၼႂ်းတီႈဝဵင်းမြစ်ႉၸီးၼႃး တီႈပုင်ႇသွၼ်လိၵ်ႈတႆးတူဝ်ယၢဝ်း ၼႂ်းႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ ၶၢဝ်းၼႂ်းႁူင်းႁဵၼ်းပီ 2016 ၼႆႉ ဝႃႈၼင်ႇၼႆ။ ဝၼ်းထီႉ 1 ဝၼ်း 6 လိူၼ် 2026 ၼႆႉ တီႈဝဵင်းမြစ်ႉၸီးၼႃး တႄႇသွၼ်လိၵ်ႈတႆးတူဝ်ယၢဝ်း ၼႂ်းႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ ၸၼ်ႉငဝ်ႈလႄႈ ၸိူဝ်းပဵၼ်ဝၢၼ်ႈတႆး ဢၼ်လႆႈၶဝ်ႈသွၼ်ႁူမ်ႈၸွမ်း မီးယူႇ 23 ဝၢၼ်ႈ။ ၼႂ်းၶၢဝ်းတၢင်းပၢင်သွၼ်ၼႆႉ မေႃသွၼ်ၸၢႆးမီးဝႆႉသွင်ၵေႃႉလႄႈ မေႃသွၼ်ယိင်း 20 ၵေႃႉ ႁူမ်ႈ 22 ၵေႃႉသေ တေပုင်ႇသွၼ်ပၼ်ၵႂႃႇ ဝႃႈၼႆ။ တႄႇဢဝ်ႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ ပိုတ်ႇၽုၺ်ႇႁူင်းႁဵၼ်းယဝ်ႉ ၼႂ်းၶၢဝ်းတၢင်း 3 လိူၼ် တေလႆႈသွၼ်ႁွင်ႉၵႂၢမ်းလႄႈ တၢင်းၵႃႈတႆးၸိူဝ်းၼႆႉ ဢွၼ်တၢင်းသေ ဝၢႆး 3 လိူၼ်ယဝ်ႉ ၸင်ႇတေသွၼ်ပၼ်လိၵ်ႈတႆးၵႂႃႇ ဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈတေပုင်ႇသွၼ်လိၵ်ႈတႆးတူဝ်ယၢဝ်း ၼႂ်းႁူင်းႁဵၼ်းလူင်ပွင်ၸိုင်ႈမၢၼ်ႈၼႆႉသေ 1 လိူၼ်လႂ် မေႃသွၼ်ၼိုင်ႈၵေႃႉ တေလႆႈငိုၼ်းၸွႆႈထႅမ်တီႈ ၸုမ်းၵေႃလိၵ်ႈလၢႆးၾိင်ႈငႄႈတႆး တီႈဝဵင်းမြစ်ႉၸီးၼႃး 40,000 ပျႃးလႄႈ ၸုမ်းယူႇၼီႇသႅပ်ႉ ၸွႆႈထႅမ်ပၼ်ထႅင်ႈၼိုင်ႈၵေႃႉလႂ် 30,000 ပျႃး၊ မေႃသွၼ်ၼိုင်ႈၵေႃႉ လႆႈငိုၼ်းၸွႆႈထႅမ် ႁူမ်ႈ 1 လိူၼ် 70,000 ပျႃးၼႆယဝ်ႉ။ ဢၼ်လႆႈပဵၼ်မႃးပၢင်သွၼ်ၸိူဝ်းၼႆႉၵေႃႈ ၸဝ်ႈသြႃႇဝၼ်းၼိၵ်ႉသၼ ဝၢၼ်ႈၵၢတ်ႇၵျူဝ်ႇ တီႈဝဵင်းမြစ်ႉၸီးၼႃး ဢွၼ်ႁူဝ်ၼမ်းၼႃႈ ၸုမ်းၵေႃလိၵ်ႈလၢႆးၾိင်ႈငႄႈတႆး မြစ်ႉၸီးၼႃးသေ ၸင်ႇလႆႈႁူမ်ႈၵၼ်ႁဵတ်းသၢင်ႈႁၢင်ႈပွင်ၵႂႃႇ မီးၼင်ႇၼႆယဝ်ႉ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶၢဝ်ႇၶၢဝ်ႇမီးၼင်ႇၼႆသေ ဝၼ်းၼႃႈတေမႃးသိုပ်ႇ တေႃႇတႆႇၶႆႈၼႄပၼ်ထႅင်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႄႈ ႁဝ်းတင်းသဵင်ႈၼႆၶႃႈဢေႃႈ။ မႂ်ႇသုင်ၶႃႈ။